မႂ်ႇသုင်ၶႃႈ ပေႃႈမႄႈပီႈၼွင်ႉတႆးၵေႃႉလီ ၽူႈထွမ်ႇငိၼ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ။ ၶၢဝ်ႇသၢၵ်ႈၵူႈမိူင်းလီ တူၺ်းပေႇတၢင်ႇၵႃႇလႃး တႆႈတဵၼ်းတႆႈဢၢင်း ၶၢႆပပ်ႉလိၵ်ႈတႆး ၶၢႆဝႆႉထူဝ်းရသပ်းဢၼ်လီ ယူႇဝႆႉတီႈၵဵင်းမႆႇၶႃႈ။ မိူဝ်ႈလဵဝ်ၼႆႉ ၶႃႈတေဢွၵ်ႇမႃးလၢတ်ႈၼႄ ပေႃႈမႄႈပီႈၼွင်ႉႁဝ်း ၸိူဝ်းၸႃႉၸႂ်ႉၽူင်းၼေႃႈ ၼမ်ႇပၢတ်ႈၽူင်း မၢႆၽူင်း ၵႂၢမ်းတႆးပိူၼ်ႈႁွင်ႉဝႃႈ မၢႆၸၢၵ်ႈလၢတ်ႈၼႃႇ မၢႆၸၢၵ်ႈလၢတ်ႈ။ ၼမ်ႇပၢတ်ႈမၼ်း တူဝ်ၵၼၢၼ်းမၼ်းၼၼ်ႉ တီႈပွင်ႇမၼ်း ပွင်ႇဝႃႈၸိူင်ႉႁိုဝ် ႁႂ်ႈလႆႈႁူႉၵူႈတူဝ်ၵူႈတူဝ်။ ၶႃႈႁဝ်းတေဢဝ်ၶၢဝ်းယၢမ်းတူဝ်တၼ်း မႃးတေႃႇတႆႇလၢတ်ႈၼႄ ပေႃႈမႄႈပီႈၼွင်ႉၶဝ် ႁႂ်ႈလႆႈႁူႉဝႆႉ တီႈပွင်ႇမၼ်း ၵူႈတူဝ်တူဝ်ၼၼ်ႉၶႃႈဢေႃႈ။ မႂ်ႇသုင်ၶႃႈ။ ၶႃႈႁဝ်းတေႁေႃးၼႄလွင်ႈ 1771 လုၵ်ႉတီႈလႂ်မႃးၼႆၶႃႈၼေႃႈ။ တူဝ်ၼိုင်ႈ ပွင်ႇဝႃႈ တႃဝၼ်းၼႆၶႃႈ။ တူဝ်ၼိုင်ႈၼႆႉ ပွင်ႇဝႃႈ တႃဝၼ်း ပွင်ႇဝႃႈ ပဵၼ်ၽူႈၼမ်း ၽူႈဢွၼ်ႁူဝ် ၽူႈယႂ်ႇၵူၼ်းလူင် ပဵၼ်ပေႃႈႁဝ်း ပဵၼ်ၽူႈယႂ်ႇၵူၼ်းလူင်ႁဝ်း ပဵၼ်မုၼ်ယႂ်ႇၶုၼ်ႁေႃၶမ်း ဢမ်ႇၼၼ်ၵေႃႈ ပဵၼ်တႃဝၼ်းၼႆၶႃႈ။ ၵွပ်ႈဝႃႈ ပဵၼ်ထီႉၼိုင်ႈၶႃႈၼေႃႈ။ ၵွပ်ႈပိူဝ်ႈဝႃႈ ပဵၼ်ထီႉၼိုင်ႈ လႆႈႁွင်ႉဝႃႈ တူဝ်ၼိုင်ႈၶႃႈ။ တူဝ်ၼိုင်ႈ ပွင်ႇဝႃႈ ပဵၼ်ယႂ်ႇ ပဵၼ်ထီႉၼိုင်ႈ ပိူၼ်ႈႁူႉၸၵ်းငၢႆႈ ပိူၼ်ႈႁၼ်ငၢႆႈ မီးသၢႆလႅင်း ႁဵတ်းႁႂ်ႈပဵၼ်ၵူၼ်းႁဵတ်းသင်ၵေႃႈၵျႃႉ ႁဵတ်းသင်ၵေႃႈမီးၸိုဝ်ႈသဵင်လီ ၸိုဝ်ႈသဵင်လင် ႁဵတ်းသင်ၵေႃႈဢွင်ႇ ႁဵတ်းသင်ၵေႃႈမၢၼ် ႁဵတ်းၵၢၼ်သင်ၵေႃႈၶိုၼ်ႈယႂ်ႇမႂ်ႇသုင်။ တူဝ်ၼိုင်ႈ ၵူၼ်းႁူႉၸၵ်းငၢႆႈ တူဝ်ၼိုင်ႈ ႁဵတ်းသင်ၵေႃႈ ပဵၼ်သၢႆလႅင်းပၼ်ပိူၼ်ႈလႆႈၼႃႇ။ ယဝ်ႉၵေႃႈ တူဝ်ၸဵတ်းၼႃႇ တူဝ်ၸဵတ်းၼႆႉ လုၵ်ႉတီႈၶွၼ်ႉတဝ်ႉၼႃႇ လုၵ်ႉတီႈၶွၼ်ႉတဝ်ႉ။ ဢမ်ႇၼၼ်ၵေႃႈ ပေႃးဢဝ်ၼႂ်းတၢင်းမႁႃႇပုတ်ႈတႅင်ႇဝႃႈၵေႃႈ တူဝ်ၸဵတ်းၼႆႉ ပဵၼ်ငူးၼႃႇၶႃႈ။ တူဝ်ၸဵတ်းၼႆႉ ပဵၼ်ငူး ငူးမဵဝ်းလႂ်လႃႇၼႆ ပဵၼ်ငူးၼၵႃးၶႃႈဝႃႈၼႃႇ။ တူဝ်ၸဵတ်းၼႆႉ ပဵၼ်ငူးၼၵႃး ငူးၼၵႃးၼႆႉ တူဝ်ယႂ်ႇၼႃႇၶႃႈဝႃႈၼႃႇ။ ငူးၼၵႃးၼႆႉ တူဝ်ယႂ်ႇၼႃႇ တူဝ်သမ်ႉပေႃးႁွပ်ႈၵမ်ႇၽႃႇဝႆႉၼႆၶႃႈဝႃႈၼေႃႈ။ ဢၼ်ၼႆႉ ပဵၼ်ၼႂ်းၽိုၼ်လိၵ်ႈၽိုၼ်လၢႆး တႅမ်ႈဝႆႉၸိူင်ႉၼၼ်ၶႃႈ။ ငူးၼႃႇၶႃႈဝႃႈ ပဵၼ်ငူးလူင်ၼႃႇ ဢၼၼ်ႇတၼၵႃးၼႃႇၶႃႈ ဢၼၼ်ႇတၼၵႃး။ မၼ်းတူဝ်ယႂ်ႇၼႃႇ ၼၼ်ႉႁွင်ႉ ဢၼၼ်ႇတ မီးႁၢင်ႈတႅၵ်ႈလႆႈၼၼ်ႉၼႃႇၼေႃႈ။ ဢၼၼ်ႇတၼၵႃးၼႃႇ ၸဵတ်းၼႆႉ လုၵ်ႉတီႈၼၼ်ႈမႃး။ တူဝ်ၸဵတ်းၼႆႉ ပွင်ႇဝႃႈ ႁဵတ်းသင်ၵေႃႈ ပဵၼ်ၵူၼ်းၵႆႉၼႃႇ ၵၢၼ်လဵၵ်ႉၵၢၼ်ယႂ်ႇ ႁဵတ်းၵူႈမဵဝ်း ၵၢၼ်ၼၵ်းၵၢၼ်ဝဝ် ႁဵတ်းၵူႈမဵဝ်း ၵၢၼ်ၶႅမ်ႉၵၢၼ်ဝူၺ်ႇ ဢဝ်ၵူႈမဵဝ်းၼႃႇ။ ပေႃးပဵၼ်ၵၢၼ်ၼႆႉ ႁဵတ်းၵူႈမဵဝ်း။ တူဝ်ၸဵတ်းၼႆႉ ႁဵတ်းၵၢၼ်ၵႆႉ ႁဵတ်းၵၢၼ်ၵျႃႉၶႃႈၼေႃႈ။ ၵမ်းၼႆႉ ႁဝ်းမႃးတူၺ်းၶႃႈ တီႈပွင်ႇမၼ်း ဢထိပ်ႉပႄႇမၼ်း ပေႃးဝႃႈ ၽႂ်လႂ်ၸႂ်ႉတူဝ်ၼပ်ႉ 1771 ၼႆႉ တေပဵၼ်ၸိူင်ႉႁိုဝ်ၼႆၶႃႈၼေႃႈ။ တူဝ်ၼပ်ႉ 1771 ၼႆႉ သင်ဝႃႈ ၽူႈလႂ်ၽႂ်ၸႂ်ႉ မီးယူႇဝႆႉၼႂ်းမၢႆၸၢၵ်ႈလၢတ်ႈ မၢႆၽူင်း ၼမ်ႇပၢတ်ႈၽူင်းၽႂ်ၼႆၵေႃႈ ပေႃးၸႂ်ႉၼႆ ဢၵျူဝ်းမၼ်းတေပဵၼ်ၸိူင်ႉၼႆၶႃႈၼေႃႈ။ ဢၵျူဝ်းမၼ်းတေပဵၼ်ဝႃႈ ၵူၼ်းၸႂ်ႉတူဝ်ၼပ်ႉ 1771 ၼႆႉ ပဵၼ်ၵူၼ်းပၢႆးဝူၼ်ႉလီ ပဵၼ်ၵူၼ်းၺၢၼ်ႇလီ ပိင်ႇၺႃႇလီ ပဵၼ်ၵူၼ်းဝူၼ်ႉဝႆး ႁဵတ်းဝႆး တတ်းသိၼ်ၸႂ်ဝႆး ႁဵတ်းသင်ၵေႃႈဝႆး ပဵၼ်ၵူၼ်းလႅတ်း ပဵၼ်ၵူၼ်းဝႆးတႄႉတႄႉ ပဵၼ်ၵူၼ်းႁဵတ်းၵၢၼ်လီ ပဵၼ်ၵူၼ်းႁဵတ်းၵၢၼ်တႄႉတႄႉဝႃႈဝႃႈ ႁဵတ်းတႄႉ လၢတ်ႈတႄႉ ႁဵတ်းတႄႉ ပဵၼ်ၵူၼ်းဢၼ်ႁဵတ်းၵၢၼ်ယႂ်ႇ ႁဵတ်းၵၢၼ်ယႂ်ႇၵၢၼ်လူင်ၵေႃႈဢွင်ႇၼႃႇ ပဵၼ်ၵူၼ်းဢၼ်ႁဵတ်းၵၢၼ်ၵျႃႉ ႁဵတ်းၵၢၼ်ၵတ်ႉတႄႉတႄႉၼႃႇ ႁဵတ်းၵၢၼ်ၶႅမ်ႉတႄႉတႄႉ ယဝ်ႉၵေႃႈပဵၼ်ၵူၼ်းဢမ်ႇယူႇၼိမ်ဝႃႈ ပဵၼ်ၵူၼ်းဢမ်ႇယူႇၼိမ် ပဵၼ်ၵူၼ်းႁဵတ်းၼုၼ်ႉႁဵတ်းၼီႉ ႁဵတ်းမဵဝ်းယဝ်ႉမဵဝ်းၼိုင်ႈၼႃႇ တူင်ႉၼိုင်ယူႇၵမ်ႈၼမ်ဝႃႈ ပဵၼ်ၵူၼ်းဢမ်ႇယူႇၼိမ် ယဝ်ႉၵေႃႈပဵၼ်ၽူႈၼမ်းၸၼ်ႉသုင်ၼႃႇၶႃႈ ပဵၼ်ၽူႈၼမ်းၸၼ်ႉသုင် ပဵၼ်ၽူႈဢွၼ်ႁူဝ်ၸၼ်ႉသုင် ပဵၼ်ၽူႈဢွၼ်ႁူဝ်ၸၼ်ႉသုင် ပဵၼ်ၵူၼ်းၸႂ်ဝႆးၼႃႇၶႃႈၼေႃႈ ပဵၼ်ၵူၼ်းၸႂ်ဝႆး ယဝ်ႉၵေႃႈ ၵူၼ်းဢၼ်ၸႂ်ႉတူဝ်ၼပ်ႉ 1771 ၼႆႉ ပဵၼ်ၵူၼ်းၵႅၼ်ႇၶႅင်ၼႃႇ ပဵၼ်ၵူၼ်းၵႅၼ်ႇၶႅင် ပဵၼ်ၵူၼ်းဢၼ်တွင်းၵိုမ်းၼႃႇၼႃႇ ၺၢၼ်ႇလီ ပိင်ႇၺႃႇလီ ပိူၼ်ႈလၢတ်ႈသင်ၵေႃႈတွင်းၵိုမ်း ၵႂႃႇသွၼ်လိၵ်ႈသွၼ်ထမ်းၵေႃႈတွင်းၵိုမ်း တွင်းၵိုမ်းၼႃႇ ၵႂႃႇသွၼ်ပိင်ႇၺႃႇၵေႃႈ ၸဵဝ်းလႆႈ ၸဵဝ်းမေႃ ၸဵဝ်းတွင်း တွင်းၵိုမ်းၼႅၼ်ႈၼႃႇ ပဵၼ်ၵူၼ်းတွင်းၵိုမ်း တွင်းၸႃး ပဵၼ်ၵူၼ်းဢၼ်မေႃၸွႆႈပိူၼ်ႈ ၵႄႈလိတ်ႈပၼ်ႁႃ ၵူႈလွင်ႈလွင်ႈ ပဵၼ်ၵူၼ်းဢၼ်ႁဵတ်းၵၢၼ်ၵေႃႉလဵဝ်ၼႃႇ ႁဵတ်းၵၢၼ်ၵေႃႉလဵဝ် ယဝ်ႉၼမ် ႁဵတ်းၵၢၼ်ၵေႃႉလဵဝ် ၶႅမ်ႉလႅပ်ႈ ပေႃးလႆႈႁပ်ႉၵၢၼ်ငၢၼ်းမဵဝ်းလႂ်ၵေႃႈ မၼ်းတေၶတ်းၸႂ်ႁဵတ်း တေႃႇထိုင်ပေႃးယဝ်ႉ တေႃႇထိုင်ပေႃးၶႅမ်ႉလႅပ်ႈလီငၢမ်း ပဵၼ်ၵူၼ်းၶတ်းၸႂ်ႁဵတ်းၵၢၼ်ၵေႃႉလဵဝ်ၼႃႇ။ တူဝ်ၼပ်ႉ 1771 ၼႆႉ လူဝ်ႇလႆႈဝႆႉသတိ တင်ႈၸႂ်ဝႆးၼၼ်ႉၼႃႇ လူဝ်ႇလႆႈဝႆႉသတိ တင်ႈၸႂ်ဝႆး။ မၢင်ပွၵ်ႈၵေႃႈ ၸီႉသင်ႇပိူၼ်ႈ မၢင်ပွၵ်ႈၵေႃႈ မိူၼ်ၶူးသွၼ်ပိူၼ်ႈ ၸိူင်ႉၼႆၵေႃႈ ႁႂ်ႈလႆႈဝႆႉသတိၼႃႇ လွင်ႈၸႂ်ဝႆးႁဝ်း လွင်ႈလၢတ်ႈဝႆးႁဝ်းၼၼ်ႉ ဢိတ်းၼိုင်ႈ။ ၵူၺ်းၵႃႈ လွင်ႈၼႃႈၵၢၼ်တႃငၢၼ်းတႄႉ ၶႅမ်ႉတႄႉတႄႉ ပဵၼ်ၵူၼ်းဢၼ်ၶတ်းၸႂ် ႁႂ်ႈမီးတၢင်းၶိုၼ်ႈယႂ်ႇမႂ်ႇသုင်ယူႇတႃႇသေႇ ပဵၼ်ၵူၼ်းဢၼ်လဵပ်ႈႁဵၼ်းၵႆႉ ပဵၼ်ၵူၼ်းဢၼ်ၶတ်းၸႂ်ၼႃႇ လွင်ႈလၢႆးလႆႈ ႁဵတ်းႁိုဝ်ႁႂ်ႈလႆႈငိုၼ်းၼမ် ႁဵတ်းႁိုဝ်ႁႂ်ႈမီးၵၢၼ်ငၢၼ်းလီ ႁဵတ်းႁိုဝ်ႁႂ်ႈၵႃႉၶၢႆလီ ႁဵတ်းႁိုဝ်ႁႂ်ႈလႆႈပဵၼ်ၽူႈဢွၼ်ႁူဝ်ပိူၼ်ႈၼႆ မၼ်းၶတ်းၸႂ်တႄႉတႄႉၼႃႇ ပဵၼ်ၵူၼ်းဢၼ်ၶတ်းၸႂ်တႄႉတႄႉ။ ၼႂ်းလွင်ႈၽၢႆႇတၢင်းႁၵ်ႉ ပဵၼ်ၵူၼ်းဢၼ်ႁၵ်ႉၽႂ်ၵေႃႈႁၵ်ႉတႄႉတႄႉၼႃႇ ပဵၼ်ၵူၼ်းႁၵ်ႉၽႂ်ၵေႃႈႁၵ်ႉတႄႉတႄႉၼႃႇ ႁၵ်ႉတႄႉတႄႉ။ ၵူၺ်းၵႃႈ ပေႃးဝႃႈ ၽႂ်လႂ်ႁဵတ်းၽိတ်း ပေႃးလႆႈၸင်းၵေႃႈ ၸင်းတႄႉမိူၼ်ၵၼ်ၼႆၶႃႈ။ ၵူၺ်းၵႃႈ တူဝ်ၼပ်ႉ 1771 ၼႆႉ ပဵၼ်ၵူၼ်းဢၼ်ႁဵတ်းၵၢၼ်ယႂ်ႇၵၢၼ်လူင် လႆႈၶႅမ်ႉလႅပ်ႈ ႁဵတ်းၵၢၼ်လဵၵ်ႉၵၢၼ်ဢွၼ်ႇၵေႃႈၶႅမ်ႉလႅပ်ႈ ၼႂ်းၽၢႆႇၼႃႈတီႈၵၢၼ်ငၢၼ်းတႄႉ တမ်းၸႂ်လႆႈၼႃႇ တမ်းၸႂ်လႆႈ။ လွင်ႈၼႃႈၵၢၼ်ၼႆႉ ႁဵတ်းၶႅမ်ႉၼႃႇ ႁွႆးမိုဝ်းၶဝ်ၵေႃႈၶႅမ်ႉ ငၢၼ်းလဵၵ်ႉငၢၼ်းယႂ်ႇ ၶဝ်တိုၼ်းၶႅမ်ႉလႅပ်ႈ တဵမ်ထူၼ်ႈဝႆႉယူႇယဝ်ႉၼႃႇ ၼႂ်းၼႃႈၵၢၼ်တႃငၢၼ်းတႄႉ ၶႅမ်ႉၵျႃႉ။ ၵွပ်ႈပိူဝ်ႈဝႃႈ ႁဵတ်းၵၢၼ်ၵျႃႉ ႁဵတ်းၵၢၼ်ၶႅမ်ႉ တႅတ်ႈၼႅတ်ႈတႅတ်ႈတေႃးလီၼၼ်ႉၼႃႇ တႄႉဝႃႈ ၵူၼ်းလူင်ၵေႃႈႁၵ်ႉ တူဝ်ၶဝ်ၵေႃႈ ၶဝ်ဝႃႈတူဝ်ၶဝ်ပဵၼ်ၵူၼ်းၵျႃႉ ပဵၼ်ၵူၼ်းၶႅၼ်ႇ ပဵၼ်ၵူၼ်းပေႉတူဝ်ၼႃႇ ပဵၼ်ၵူၼ်းဢၼ်ယုမ်ႇတူဝ်ၵဝ်ႇဝႃႈ ႁဝ်းၼႆႉပေႉတူဝ် ႁဝ်းႁဵတ်းလႆႈၼႃႇ။ ပေႃးမၼ်းလႆႈႁပ်ႉဝႃႈတေႁဵတ်းၼႃႇ ၵၢၼ်သင်ၵေႃႈယဝ်ႉ မၼ်းတိုၼ်းႁဵတ်းၶႅမ်ႉတႄႉတႄႉၼႃႇ တိုၼ်းႁဵတ်း။